မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 22 လိူၼ်ထူၼ်ႈ 6 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၼႂ်လႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢွၼ်ဢဝ်ပီႈၼွင်ႉၶဝ် မႃးတူၺ်းၶၢဝ်ႇဝၢၼ်ႈၵၢၼ်မိူင်း တၢင်းတႃဝၼ်းဢွၵ်ႇၵၢင်ထႅင်ႈဢိတ်းၼိုင်ႈၶႃႈ။ ၶၢဝ်ႇပၢင်တိုၵ်း တၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ ဢီႇရၢၼ်ႇလႄႈ ဢမေႇရိၵၢၼ်ႇၼႆႉၵေႃႈ လႆႈမီးၶေႃႈတူၵ်းလူင်း ၵိုတ်းတိုၵ်းၵၼ်ၼႆႉ လႆႈလူင်းလၢႆးမိုဝ်း MOU ၵႂႃႇ တင်းသွင်ၽၢႆႇၶႃႈၼေႃႈ တွၼ်ႈတႃႇတေၵိုတ်းတိုၵ်းၵၼ် ၶၢဝ်းတၢင်း 60 ဝၼ်း။ မိူဝ်ႈဝၼ်းသွင်ဝၼ်းပူၼ်ႉမႃး မီးၶၢဝ်ႇဢွၵ်ႇမႃးဝႃႈ လွင်ႈဢၼ် ဢမေႇရိၵၢၼ်ႇလႄႈတင်းဢီႇရၢၼ်ႇ တေၵႂႃႇႁူပ်ႉထူပ်းၺႃးၵၼ် တီႈၵျႃႇၼီႇဝႃႇ တီႈမိူင်းသဝိတ်ႉသႃႇလႅၼ်ႇၼၼ်ႉ တေၵိုတ်းယင်ႉလိုဝ်ႈဝႆႉ တင်းသွင်ၽၢႆႇ တေဢမ်ႇၵႂႃႇယဝ်ႉ ယွၼ်ႉပိူဝ်ႈလႆႈလူင်းလၢႆးမိုဝ်း MOU လူင်ႈၼႃႈဝႆႉယဝ်ႉလႄႈ တေဢမ်ႇၵႂႃႇထူပ်းၵၼ်ယဝ်ႉၼႆ မီးၶၢဝ်ႇဢွၵ်ႇမႃးဝႆႉၸိူင်ႉၼၼ်သေတႃႉ ၵူၺ်းၵႃႈ မိူဝ်ႈဝႃးၼႆႉၵေႃႈ ၽၢႆႇတၢင်းဢမေႇရိၵၢၼ်ႇလႄႈဢီႇရၢၼ်ႇၵေႃႈ တိုၵ်ႉသိုပ်ႇၶၢဝ်းတၢင်း ၵႂႃႇဢုပ်ႇၵၼ်တီႈမိူင်းသဝိတ်ႉသႃႇလႅၼ်ႇၶႃႈၼေႃႈ တီႈၵျႃႇၼီႇဝႃႇ။ တီႈၼၼ်ႈၵေႃႈ မိူဝ်ႈၽွင်းယၢမ်းဢၼ်တိုၵ်ႉ ၵႂႃႇၶိုၼ်ႈပၢင်ၵုမ်ဢုပ်ႇဢူဝ်း တႃႇတေပဵၼ်ပၢင်တိုၵ်း တႃႇတေပဵၼ်ပၢင်ဢၼ်လႆႈၵိုတ်းပၢင်တိုၵ်းၵၼ်ၵႂႃႇၼၼ်ႉၼႆႉ ၽၢႆႇတၢင်းဢီႇရၢၼ်ႇသမ်ႉ ဢွၵ်ႇမႃးပိုၼ်ၽၢဝ်ႇဝႃႈ တေၶိုၼ်းပိၵ်ႉၶိုၼ်းပၢင်ႇလၢႆႇႁေႃးမုတ်ႉ။ တႄႉတႄႉမၼ်း ပၢင်ႇလၢႆႇႁေႃးမုတ်ႉၼႆႉ ၶဝ်မီးၶေႃႈတူၵ်းလူင်းၵၼ်ဝႃႈ တေပိုတ်ႇတႃႇၶၢဝ်းတၢင်း 60 ဝၼ်း ၼႂ်းၶၢဝ်းတၢင်းဢၼ်တီႈလူင်းလၢႆးမိုဝ်းၵိုတ်းတိုၵ်း MOU ၵၼ်ၼၼ်ႉၶႃႈၼေႃႈ ဝႃႈတေၵိုတ်းဝႆႉ တေပိုတ်ႇဝႆႉတႃႇ 60 ဝၼ်း ႁႂ်ႈလႆႈလႅၼ်ႈလႆႈလွတ်ႈလႅဝ်း လႄႈဢမ်ႇမီးၵႃႈၸႂ်ႉၸၢႆႇ။ ၵူၺ်းၵႃႈ ၽၢႆႇတၢင်းဢီႇရၢၼ်ႇသမ်ႉ ဢွၵ်ႇမႃးပိုၼ်ၽၢဝ်ႇဝႃႈ ပၢင်ႇလၢႆႇႁေႃးမုတ်ႉၼႆႉ တေသိုပ်ႇပိၵ်ႉဢိုတ်းဝႆႉ ယွၼ်ႉပိူဝ်ႈ ဢိတ်ႇသရေးၼၼ်ႉ ဢမ်ႇယွမ်းၵိုတ်းပၢင်တိုၵ်းတေႃႇ ၸုမ်းႁိတ်ႉပူဝ်ႇလႃႉ ဢၼ်ယူႇဝႆႉၼႂ်းမိူင်းလေႇပႃႇၼွၼ်ႇလႄႈ ဢီႇရၢၼ်ႇၵေႃႈ ဢမ်ႇမီးတၢင်းလိူၵ်ႈ။ ၼင်ႇႁိုဝ်ပၢင်ႇလၢႆႇႁေႃးမုတ်ႉ တေလႆႈပိုတ်ႇလႆႈၼၼ်ႉ ႁႂ်ႈၽၢႆႇတၢင်းဢိတ်ႇသရေး ၵိုတ်းပၢင်တိုၵ်းတေႃႇ ႁိတ်ႉပူဝ်ႇလႃႉ ဢၼ်ယူႇတီႈၼႂ်းမိူင်းလေႇပႃႇၼွၼ်ႇၼႆၶႃႈၼေႃႈ။ ၵူၺ်းၵႃႈ ဢိတ်ႇသရေးသမ်ႉဝႃႈ တႃႇတေၵိုတ်းတေႃႇႁိတ်ႉပူဝ်ႇလႃႉၼၼ်ႉ ပဵၼ်လႆႈယူႇၼႆသေတႃႉ ၵူၺ်းၵႃႈ ႁိတ်ႉပူဝ်ႇလႃႉၼႆႉ တိုၵ်ႉသိုပ်ႇယိုဝ်းမႃးသႂ်ႇၼႂ်းမိူင်းဢိတ်ႇသရေးယူႇလႄႈ ဢိတ်ႇသရေးမီးသုၼ်ႇတႃႇတေၵႅတ်ႇၶႄတူဝ်ၼႆ။ မိူဝ်ႈၽွင်းၶၢဝ်းယၢမ်းဢၼ်သွင်ၽၢႆႇ မိူၼ်ၸိူင်ႉၼင်ႇ ဢီႇရၢၼ်ႇလႄႈ ဢမေႇရိၵၢၼ်ႇ ဢုပ်ႇၵၼ်ယူႇၼၼ်ႉၼႆႉ ဢိတ်ႇသရေးၵေႃႈ လႆႈဢဝ်ၶိူင်ႈမိၼ်ၼႆႉ ၵႂႃႇပွႆႇမၢၵ်ႇသႂ်ႇ 50 လုၵ်ႈၶႃႈၼေႃႈ၊ ပွႆႇသႂ်ႇတီႈၼႂ်းမိူင်းလေႇပႃႇၼွၼ်ႇ ဢၼ်ပဵၼ်ပိုၼ်ႉတီႈၵုမ်းၵမ်ၶွင်ၸုမ်းႁိတ်ႉပူဝ်ႇလႃႉၶႃႈၼေႃႈ။ ၵေႃႈၼႆ ပေႃးဝႃႈပဵၼ်ၸိူင်ႉၼၼ်မႃးၼႆ မိူဝ်ႈၽွင်းၶၢဝ်းယၢမ်းဢၼ်ဢမေႇရိၵၢၼ်ႇလႄႈဢီႇရၢၼ်ႇ ၵႂႃႇထိုင်တီႈမိူင်းသဝိတ်ႉသႃႇလႅၼ်ႇၼၼ်ႉၵေႃႈ ၽၢႆႇတၢင်းတပ်ႉသိုၵ်း IRGC ၶွင်ဢီႇရၢၼ်ႇၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ တေၵိုတ်းတိုၵ်း တေပိၵ်ႉပၢင်ႇလၢႆႇႁေႃးမုတ်ႉၼႆ။ ၼပ်ႉတင်ႈတႄႇၼၼ်ႉ ၶဝ်ၵေႃႈသိုပ်ႇပိၵ်ႉမႃးၶႃႈၼေႃႈ။ ၶိူဝ်းၼႆႉ တၼ်းလႆႈလႅၼ်ႈဢွၵ်ႇမွၵ်ႈ 700 လမ်းၼႆၶႃႈၼေႃႈ။ တီႈလိူဝ်ၼၼ်ႉၵေႃႈ လႆႈၵိုတ်းၶမ်ဝႆႉၼႆၶႃႈၼေႃႈ။ တႄႉတႄႉမၼ်းၼႆႉ ၶဝ်တူၵ်းလူင်းႁႂ်ႈပိုတ်ႇ ၵူၺ်းၵႃႈဝႃႈ ဢီႇရၢၼ်ႇသမ်ႉဝႃႈ ဢိတ်ႇသရေးၼႆႉ ဢမ်ႇယွမ်းၵိုတ်းပၢင်တိုၵ်း၊ ဢမေႇရိၵၢၼ်ႇၼႆႉ ဢမ်ႇႁၢမ်ႈလႆႈဢိတ်ႇသရေး။ ယွၼ်ႉၼၼ်လႄႈ ပၢင်ဢုပ်ႇဢူဝ်းၵၼ်ၼႆႉ ႁႂ်ႈမၼ်းပေႃး ၶူမ်ႇငမ်းပႃးလွင်ႈပၢင်တိုၵ်း ဢိတ်ႇသရေးလႄႈ ႁိတ်ႉပူဝ်ႇလႃႉ။ ပေႃးဝႃႈ ဢိတ်ႇသရေး ၵိုတ်းပၢင်တိုၵ်းတေႃႇ ႁိတ်ႉပူဝ်ႇလႃႉ မိူဝ်ႈလႂ် ဢီႇရၢၼ်ႇၵေႃႈ တေၶိုၼ်းမႃးဢုပ်ႇၶိုၼ်း ဢမေႇရိၵၢၼ်ႇ မိူဝ်ႈၼၼ်ႉ။ ၵေႃႈၼႆ ဝၢႆးသေ ဢီႇရၢၼ်ႇ ၶိုၼ်းပိုၼ်ၽၢဝ်ႇ ပိၵ်ႉပၢင်ႇလၢႆႇႁေႃးမုတ်ႉယဝ်ႉၼၼ်ႉၼႆ ၽၢႆႇတၢင်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ပေႃးဝႃႈ ဢီႇရၢၼ်ႇၼႆႉ ဢမ်ႇႁဵတ်းၸွမ်း ၶေႃႈဢုပ်ႇဢူဝ်း ၶေႃႈတူၵ်းလူင်းၵၼ် ဢမေႇရိၵၢၼ်ႇ တေၶိုၼ်းသိုပ်ႇႁၢင်ႈႁႅၼ်းသိုၵ်းသေ ၶဝ်ႈတိုၵ်းဢီႇရၢၼ်ႇ ႁၢဝ်ႈႁႅင်း တီႈဢမ်ႇယၢမ်ႈပဵၼ်မႃးသေပွၵ်ႈ။ ဢၼ်ၼႆႉၵေႃႈ တူဝ်ႇၼႄႇထရမ်ႉၵေႃႈ လွၵ်ႇဝႆႉၼႂ်း သူဝ်ႇသျႄႇမီႇတီႇယႃႇ သုၼ်ႇတူဝ်မၼ်းၸဝ်ႈၶႃႈၼေႃႈ။ ၵေႃႈၼႆ ပေႃးဝႃႈ တူဝ်ႇၼႄႇထရမ်ႉၼႆႉ ၶိုၼ်းမႃးလွၵ်ႇဝႃႈ ၼႂ်းၶၢဝ်းယၢမ်း မၼ်းတိုၵ်ႉဢုပ်ႇၵၼ်ယူႇ တင်းသွင်ၽၢႆႇၼၼ်ႉၼႆ တူဝ်ႇၼႄႇထရမ်ႉၵေႃႈ ၶိုၼ်းမႃးလွၵ်ႇႁႃ ႁိတ်ႉပူဝ်ႇလႃႉဢေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်ႇၵေႃႈ သမ်ႉမႃးပိၵ်ႉပၢင်ႇလၢႆႇႁေႃးမုတ်ႉၼႆ တင်းသွင်ၽၢႆႇၼႆႉၵေႃႈ ဢမ်ႇမီးၶေႃႈတူၵ်းလူင်းသင်ၵၼ်လႆႈၶႃႈၼေႃႈ။ ဢဝ်ႁဵတ်းၼၼ်ၼႆၵေႃႈ ပေႃးဝႃႈ တူဝ်ႇၼႄႇထရမ်ႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ဢွၵ်ႇမႃးပိုၼ်ၽၢဝ်ႇဝႃႈ တေ ပေႃးဢီႇရၢၼ်ႇၼႆႉ ဢမ်ႇႁဵတ်းၸွမ်းၶေႃႈတူၵ်းလူင်း ပေႃးဢီႇရၢၼ်ႇၼႆႉ ပူၼ်ႉပႅၼ်ၶေႃႈတူၵ်းလူင်းၼႆ ဢမေႇရိၵၢၼ်ႇ တေၶိုၼ်းသိုပ်ႇတိုၵ်းဢီႇရၢၼ်ႇ ႁၢဝ်ႈႁႅင်းၼႆ။ ယွၼ်ႉပိူဝ်ႈၵႂၢမ်းၶေႃႈၼႆႉသေ ဢီႇရၢၼ်ႇၼၼ်ႉၵေႃႈ မိူဝ်ႈၽွင်းၶၢဝ်းယၢမ်း ၵႂႃႇၶိုၼ်ႈပၢင်ၵုမ်ယူႇတီႈသဝိတ်ႉသႃႇလႅၼ်ႇ တီႈမိူင်းသဝိတ်ႉသႃႇလႅၼ်ႇၶႃႈၼေႃႈ၊ တီႈၵျႃႇၼီႇဝႃႇ တီႈမိူင်းသဝိတ်ႉသႃႇလႅၼ်ႇၶႃႈၼေႃႈ။ ဢၼ်ပဵၼ်ဢီႇရၢၼ်ႇၵေႃႈ ထိမ်းငၢၼ်းၼေႃႈ ၵူၼ်းဢၼ်ၵႂႃႇ ဢၼ်ပဵၼ်တူဝ်တႅၼ်းၶွင်ဢီႇရၢၼ်းၶႃႈၼေႃႈ ဢၼ်ပဵၼ်တူဝ်တႅၼ်းၽူႈၼမ်းၼႃႈ ဢွၼ်ႁူဝ်ၵႂႃႇတႄႉၵေႃႈ တေပဵၼ်ၵႃႇလီႇပၢၵ်ႉ တေပဵၼ်ပရထၢၼ်ႇသၽႃးၶွင်ဢီႇရၢၼ်းၶဝ် ဢၼ်ပဵၼ်ပရထႃးၼႃးထိပတီးတႄႉၵေႃႈ ဢမ်ႇၵႂႃႇၶႃႈၼေႃႈ။ ပရထႃးၼႃးထိပတီးၶွင်ပႃႇၵိသထၢၼ်ႇ ဢၼ်ပဵၼ်ၸွမ်ၸိုင်ႈၶွင်ဢီႇရၢၼ်းၼႃႇၶႃႈၼေႃႈ ၵေႃႈဢမ်ႇလႆႈၵႂႃႇ၊ တူဝ်ႇၼႄႇထရမ်ႉၵေႃႈဢမ်ႇလႆႈၵႂႃႇ။ တူဝ်ႇၼႄႇထရမ်ႉၵေႃႈ သူင်ႇလွင်းပရထႃးၼႃးထိပတီးၵႂႃႇၶႃႈၼေႃႈ ၸႄႇၼီႇဝႅၼ်ႉၵေႃႈၵႂႃႇၶႃႈၼေႃႈ။ ပေႃးၵႂႃႇၼႆ မိူဝ်ႈၽွင်းၶၢဝ်းယၢမ်းတီႈဢုပ်ႇၵၼ်ယူႇၼၼ်ႉ သမ်ႉမီးပရထႃးၼႃးထိပတီး တူဝ်ႇၼႄႇထရမ်ႉ လွၵ်ႇမႃး ၵႂႃႇၼႃႈၼၼ်ႉၵေႃႈ ၵွၼ်ႇတီႈတူဝ်ႇၼႄႇထရမ်ႉတေဢွၵ်ႇမႃးလွၵ်ႇဝႃႈ တေသိုပ်ႇပိုတ်ႇပၢင်တိုၵ်းယႂ်ႇမႃးၼၼ်ႉၵေႃႈ ဢၼ်ပဵၼ်ဢီႇရၢၼ်းၼႆႉ ၵႂႃႇပိၵ်ႉပၢင်လၢႆႇႁေႃးမုတ်ႉ ပဵၼ်ဢွၼ်တၢင်းၼၼ်ႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ၵမ်းၼႆႉ မိူဝ်ႈၽွင်းၶၢဝ်းယၢမ်းၶိုၼ်ႈမႃးၵုမ်ၵၼ်ၼၼ်ႉ ဢၼ်ပဵၼ်ၸုမ်းတူဝ်တႅၼ်းၶွင်ဢီႇရၢၼ်းၼၼ်ႉၵေႃႈ ဝွၵ်ႉဢဝ်ႉၶႃႈၼေႃႈ။ မၼ်းၸင်ႇဝႃႈ ပႆဢွၵ်ႇၼွၵ်ႈႁွင်ႈပၢင်ၵုမ်ၵႂႃႇ ပႆဢွၵ်ႇၼွၵ်ႈႁွင်ႈပၢင်ၵုမ်သေလႄႈ ဢမ်ႇယွမ်းၶဝ်ႈပၢင်ၵုမ်ၼၼ်ႉၶႃႈၼေႃႈ။ ပွင်ႇဝႃႈ ပၢင်ၵုမ်တီႈၵႂႃႇႁဵတ်းတီႈၸႄႇၼီႇဝႃႇၼၼ်ႉၵေႃႈ မိူၼ်ႁၢင်ႈတေလူမ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉပဵၼ်ၽၢႆႇငူပ်ႉငီႉ ဢၼ်တေပဵၼ်တူဝ်ၵၢင်မၼ်းသေ ငူပ်ႉငီႉပၼ်ၵေႃႈ တေပဵၼ်ပႃႇၵိသထၢၼ်ႇၶႃႈၼေႃႈ။ ပဵၼ်ပရထႃးၼႃးထိပတီးၶွင်ပႃႇၵိသထၢၼ်ႇ ယဝ်ႉၵေႃႈ ဢၼ်ပဵၼ်ၸေႃးတႅၼ်း ယဝ်ႉၵေႃႈ ၵႃႇတႃႇၼေႃႈ တေမီးယူႇသွင်သၢမ်မိူင်းၼႆႉ ဢၼ်တီႈၵႂႃႇပဵၼ်တူဝ်ၵၢင်သေ ၸႄႈၸၢပ်ႈႁဵတ်းသၢင်ႈပၼ်ၶႃႈၼေႃႈ။ မိူင်းသဝိတ်ႉသႃႇလႅၼ်း သမ်ႉပဵၼ်ၸဝ်ႈတႃႇၼလူင်ၸဝ်ႈၽၢပ်ႈ ပႂ်ႉႁပ်ႉတွၼ်ႈၶႅၵ်ႇၼၼ်ႉၶႃႈၼေႃႈ။ တီႈၼႆႈၵေႃႈ ပွင်ႇဝႃႈ ပၢင်ၵုမ်ၼၼ်ႉ တေလူမ်ႉၵႂႃႇႁႃႉ ၼၼ်ႉၵေႃႈ တေၶိုၼ်းသိုပ်ႇၶဝ်ႈပၢင်ၵုမ်ၶိုၼ်းယူႇႁႃႉ ၼၼ်ႉၼႆႉၵေႃႈ ၶိုၼ်ႈယူႇတီႈဝႃႈ ၽၢႆႇငူပ်ႉငီႉ ဢၼ်ပဵၼ်သုၼ်ၵၢင်မၼ်းၼႆႉ မိူၼ်ၸိူင်ႉၼင်ႇ ပရထႃးၼႃးထိပတီးၶွင်ပႃႇၵိသထၢၼ်ႇၼႆႉ ၸွင်ႇတေငူပ်ႉငီႉလႆႈ ပေႃးဝႃႈငူပ်ႉငီႉလႆႈ ၵေႃႈတေၶိုၼ်းၶဝ်ႈႁွင်ႈပၢင်ၵုမ်ၶိုၼ်း၊ ပေႃးဢမ်ႇငူပ်ႉငီႉလႆႈၵေႃႈ ပွင်ႇဝႃႈ ပၢင်ၵုမ်ၼၼ်ႉၵေႃႈ တေလူမ်ႉၵႂႃႇ ၵေႃႈတေၶိုၼ်းသိုပ်ႇၶိုၼ်းပဵၼ်ပၢင်တိုၵ်းယႂ်ႇထႅင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ ၵူၼ်းတင်းၼမ်ၵေႃႈ ဢွၼ်ၵၼ်မုင်ႈမွင်းဝႃႈ မၼ်းတေၵိုတ်းၵႂႃႇ ၵူၺ်းၵႃႈ ပေႃးမႃးတူၺ်း မိူၼ်ၸိူင်ႉၼင်ႇ ဢၼ်ပဵၼ်ၸုမ်းတပ်ႉသိုၵ်းဢီႇရၢၼ်းၼေႃႈ IRGC ၶဝ်သမ်ႉဝႃႈ ပေႃးဢိတ်ႇသရေးၶဝ် ဢမ်ႇယွမ်းၵိုတ်းပၢင်တိုၵ်းတေႃႇႁိတ်ႉပူႇလႃႉၼႆ ပဵၼ်ႁိုဝ်ၵေႃႈ ပၢင်ၵိုတ်းတိုၵ်းၼႆႉ တေဢမ်ႇပႆႇပဵၼ်လႆႈ တေၶိုၼ်းသိုပ်ႇၶဝ်ႈပၢင်တိုၵ်းၵႂႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ တင်းသွင်ၽၢႆႇၵေႃႈ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇလႄႈ ဢီႇရၢၼ်းၵေႃႈ ဢမ်ႇၸၢင်ႈမီးၶေႃႈတူၵ်းလူင်းသင်ၵၼ်လႆႈၶႃႈၼေႃႈ။ ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်းဝႃႈ ဝၼ်းမိူဝ်ႈၼႆႉ ၸွင်ႇမၼ်းတေငူပ်ႉငီႉၵၼ်သိုပ်ႇၵႂႃႇလႆႈထႅင်ႈၼေႃႈ။ မိူဝ်ႈလဵဝ်တႄႉၵေႃႈ ဢၼ်ပဵၼ်တူဝ်တႅၼ်းၶွင်ဢီႇရၢၼ်းတႄႉၵေႃႈ ပွင်ႇဝႃႈ ပႆဢွၵ်ႇႁွင်ႈပၢင်ၵုမ်ၵႂႃႇယဝ်ႉၼၼ်ႉၶႃႈၼေႃႈ၊ ဢမ်ႇယွမ်းၶဝ်ႈပၢင်ၵုမ်ယဝ်ႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇပႆႇပွၵ်ႈမႃးမိူင်းဢီႇရၢၼ်းၼၼ်ႉၵေႃႈၶႃႈၼႃႇ၊ ၵေႃႈတိုၵ်ႉယူႇဝႆႉၼႂ်းမိူင်းသဝိတ်ႉသႃႇလႅၼ်းယူႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းဢၼ်တိုၵ်ႉဢုပ်ႇၵၼ်ၼႆႉ တင်းသွင်ၽၢႆႇသမ်ႉ ၶဵင်ႈၶႅင်ၵၼ်ဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ တိုၵ်ႉၶဵင်ႈသိုၵ်းဝႆႉယူႇၶႃႈၼေႃႈ။ ပၢင်လၢႆႇဢူဝ်ႇမၢၼ်ႇၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ ပိုတ်ႇပၼ်ဝႆႉ ပိုတ်ႇငၢၵ်ႈဝႆႉသေတႃႉ ၵူၺ်းၵႃႈ ႁႅင်းသိုၵ်းၼႆႉ တိုၵ်ႉယၢၼ်ဝႆႉယူႇ။ ၵမ်းၼႆႉ တီႈပၢင်လၢႆႇႁေႃးမုတ်ႉၼႆႉၵေႃႈ ဢၼ်ပဵၼ်တပ်ႉသိုၵ်းဢမေႇရိၵၢၼ်ႇၼႆႉၵေႃႈ ငၢၵ်ႈဝႆႉပၼ်ၼေႃႈ၊ ပွင်ႇဝႃႈ ပိုတ်ႇပၼ်ႁႂ်ႈလႅၼ်ႈႁိူဝ်းလႆႈလွတ်ႈလႅဝ်း ၼႂ်းၶၢဝ်းတၢင်း 60 ဝၼ်း။ ၵမ်းၼႆႉ တပ်ႉသိုၵ်း IRGC သမ်ႉၶိုၼ်းဢွၵ်ႇမႃးလွၵ်ႇထႅင်ႈဝႃႈ တေၶိုၼ်းၵဵပ်းၵႃႈၽၢၼ်ႇတၢင်း။ ပေႃးႁဵတ်းၸိူင်ႉၼၼ်ၼႆ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ ဢမ်ႇယွမ်းႁပ်ႉလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ လုမ်ႈၾႃႉလၢႆလၢႆမိူင်းၵေႃႈ ဢမ်ႇယွမ်းႁပ်ႉလႆႈ။ ပေႃးဝႃႈ ဢီႇရၢၼ်းၼႆႉ တေၵဵပ်းၵႃႈၽၢၼ်ႇတၢင်း မိူၼ်ၸိူင်ႉဝႃႈ ႁိူဝ်းလမ်းလႂ် တေလႅၼ်ႈမႃးတီႈပၢင်လၢႆႇႁေႃးမုတ်ႉၼႆႉ တေလႆႈၸၢႆႇပၼ်ဢီႇရၢၼ်း။ ၵမ်းၼႆႉ ဢီႇရၢၼ်းၼႆႉ ထၢမ်ဝႃႈ မီးသုၼ်ႇတႃႇတေၵဵပ်းယူႇႁႃႉ ငိုၼ်းတႃႇတေလတ်းၽၢၼ်ႇ ပိုၼ်ႉတီႈၶွင်ႁေႃးမုတ်ႉၼၼ်ႉၼႃႇ။ တႄႉတႄႉၼႃႇ ဢီႇရၢၼ်းၼႆႉ မီးသုၼ်ႇတႃႇတေၵဵပ်းၶႃႈ။ ယွၼ်ႉပိူဝ်ႈ ၸွင်ႈၶႅပ်ႈႁေႃးမုတ်ႉၼႆႉ မၼ်းပဵၼ်တွၼ်ႈတႃႇ မၼ်းပဵၼ်သၽႃႇဝပဵၼ်မႃးၼႃႇၶႃႈၼေႃႈ။ မၼ်းဢမ်ႇၸႂ်ႈဢီႇရၢၼ်းၵႂႃႇၶုတ်းလႄႈ မၼ်းပဵၼ်မႃး၊ မၼ်းပဵၼ်ပၢင်လၢႆႇ မၼ်းပဵၼ်ပိုၼ်ႉတီႈ ဢၼ်လႅၼ်ႈႁိူဝ်းလႆႈ လူၺ်ႈထမ်ႇမၸၢတ်ႈ မၼ်းဢမ်ႇၸႂ်ႈၵူၼ်းႁဵတ်းပဵၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၼႆႉ ဝႃႈပၵ်းပိူင်လၵ်းမိူင်းဝူင်ႈ ၶွင်ဝႃႈ ၵူတ်းမၢႆလဝၢင်ႇပရထဵတ်ႈၼႆႉ ပၵ်းပိူင်ဝူင်ႈၵၢင်ၸိုင်ႈမိူင်းၼၼ်ႉ တိုၼ်းဢမ်ႇမီးသုၼ်ႇတႃႇတေၵဵပ်းၶႃႈၼေႃႈ။ ယွၼ်ႉပိူဝ်ႈဢမ်ႇၸႂ်ႈလႆႈၵႂႃႇၶုတ်းသေလႄႈ ႁႂ်ႈပဵၼ်ႁွင်ႈ ယဝ်ႉၵေႃႈ ႁဵတ်းႁႂ်ႈႁိူဝ်းၼႆႉလႅၼ်ႈလႆႈ။ ယွၼ်ႉပိူဝ်ႈမၼ်းပဵၼ်သၽႃႇဝပဵၼ်မႃးႁႄၵေႃႈ ၵူႈမိူင်းမိူင်းၼႆႉ မီးသုၼ်ႇလႅၼ်ႈ။ ၵူၺ်းၵႃႈ ဢီႇရၢၼ်းသမ်ႉဢၢင်ႈဝႃႈ ၶႂ်ႈမႃးဢၢင်ႈဝႃႈပဵၼ်ၸဝ်ႈၶွင်။ ၵမ်းၼႆႉ လၢႆလၢႆမိူင်းၵေႃႈ တေဢမ်ႇယွမ်းႁပ်ႉလႆႈ။ ၵမ်းၼႆႉ ဝၢႆးသေ ဢီႇရၢၼ်းလၢတ်ႈဝႃႈ တေၵဵပ်းၵႃႈၽၢၼ်ႇတၢင်းၼႆႉ ၵမ်းၼႆႉ ဢၼ်ပဵၼ်ၸွမ်ၸိုင်ႈ တူဝ်ႇၼႄႇထရမ်ႉၵေႃႈ ဢွၵ်ႇမႃးလၢတ်ႈထႅင်ႈဝႃႈ ပေႃးဝႃႈပၢင်ၵုမ်တီႈသဝိတ်ႉသႃႇလႅၼ်းၼႆႉ ဢမ်ႇမီးၶေႃႈတူၵ်းလူင်းၵၼ်လႆႈလႄႈ ပၢင်ၵုမ်လူမ်ႉလူင်းၵႂႃႇ ဢမေႇရိၵၢၼ်ႇတေၶဝ်ႈၵႂႃႇၵုမ်းၵမ် ပၢင်လၢႆႇႁေႃးမုတ်ႉသေၵေႃႈ တေၵဵပ်းၶွၼ်ႇမၼ်း ထၢပ်ႈၼႂ်း ပၼ်ဢီႇရၢၼ်းၵဵပ်း ထၢပ်ႈၼွၵ်ႈ ပၼ်ဢမေႇရိၵၢၼ်ႇၵဵပ်း။ ပွင်ႇဝႃႈ တူဝ်ႇၼႄႇထရမ်ႉၼႆႉ ၸိုင်ၵေႃႈ ဢၢၼ်းႁႂ်ႈလႆႈထွၼ်လီၼၼ်ႉၶႃႈၼေႃႈ။ တႄႇဝႃႈ တီႈၼႆႈၼႆႉ ထၢမ်ဝႃႈႁဵတ်းလႆႈဢႃႈၼႆတႄႉၵေႃႈ ပေႃးပၵ်းပိူင်ဝူင်ႈၵၢင်ၸိုင်ႈမိူင်းဝႃႈ ၵေႃႈတေဢမ်ႇႁဵတ်းလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းမီးပၵ်းပိူင်ဝူင်ႈၵၢင်ၸိုင်ႈမိူင်း မိူင်းၼိုင်ႈလႄႈမိူင်းၼိုင်ႈ မၼ်းမီးဝႆႉယူႇယဝ်ႉလႃႈ။ ၶိုဝ်း ဢၼ်တႃႇတေလႅၼ်ႈၵႂႃႇၼႂ်းၼႃႈၼမ်ႉ လူၺ်ႈဢမ်ႇၸႂ်ႈၼႂ်းမိူင်းလႂ်မိူင်းၼိုင်ႈၼၼ်ႉ မၼ်းမီးသုၼ်ႇလႅၼ်ႈလႆႈလွတ်ႈလႅဝ်း။ ၵူၺ်းၵႃႈ ဢီႇရၢၼ်းၵေႃႈ သမ်ႉဝႃႈတေၵဵပ်း ပေႃးဝႃႈ ဢီႇရၢၼ်းတေၵဵပ်းၵေႃႈ ဢမေႇရိၵၢၼ်ႇၵေႃႈ တေၵဵပ်းဢႃႈ။ သႂ်ႇသႂ်ႇမႃး ဢူဝ်ႇမၢၼ်ႇၵေႃႈ လၢတ်ႈဝႃႈတေၵဵပ်းဢႃႈ။ ပေႃးႁဵတ်းၸိူင်ႉၼၼ်ၼႆ ပွင်ႇဝႃႈ ႁိူဝ်းဢၼ်ယၢမ်ႈလႅၼ်ႈလႆႈ ပၵ်းၵဝ်ႇပိူင်ၵဝ်ႇၶႃႈၼေႃႈ ဢၼ်ယၢမ်ႈလႅၼ်ႈလႆႈ လူၺ်ႈသၽႃႇဝမၼ်းၼၼ်ႉၼႆႉ တေလႆႈသဵင်ႈငိုၼ်း။ ပေႃးသဵင်ႈငိုၼ်းမႃးၼႆၵေႃႈ ပွင်ႇဝႃႈ ၶူဝ်းၶွင်ၵႃႈၶၼ် ဢၼ်တီႈၶဝ်တၢင်ႇမႃးၼၼ်ႉၵေႃႈ ၶွၼ်ႇမၼ်းတေၶိုၼ်ႈ။ ပေႃးၶွၼ်ႇမၼ်းၶိုၼ်ႈမႃး ၵူၼ်းမႃးၶၢႆၵေႃႈ တေလႆႈၶၢႆၵႃႈ တေႁဵတ်းႁႂ်ႈၼမ်ႉမၼ်းၼႆႉ ၵႃႈၶၼ်မၼ်းသုင်လူင်း ၵႃႈၶၼ်မၼ်းသုင်ၶိုၼ်ႈၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉၵေႃႈ ပဵၼ်ပၼ်ႁႃတၢင်းတၢင်းဝၼ်းဢွၵ်ႇၵၢင်ၵေႃႈ ပႆႇယဝ်ႉလႆႈၶႃႈၼေႃႈ ပႆႇယဝ်ႉလႆႈၵေႃႈ ထၢမ်ဝႃႈ ႁဵတ်းသင်လႄႈ သမ်ႉဢမ်ႇထုပ်ႉဢီႇရၢၼ်း ႁႂ်ႈလူမ်ႉပႅတ်ႈသေလႃႇၼႆ ၵေႃႈ တေထုပ်ႉဢီႇရၢၼ်း ႁႂ်ႈလူမ်ႉၼႆ ဢမေႇရိၵၢၼ်ႇၼႆႉ သမ်ႉတိုၵ်ႉလူဝ်ႇႁႂ်ႈဢီႇရၢၼ်းၼႆႉ ၶႃႈၼမ်ႉၼၵ်းတေႃႇဢိတ်ႇသရေး ၶႃႈၼမ်ႉၼၵ်းတေႃႇတၢင်းဝၼ်းဢွၵ်ႇၵၢင်။ ယွၼ်ႉၼၼ်လႄႈ ဢမေႇရိၵၢၼ်ႇၼႆႉ တေထုပ်ႉႁႂ်ႈလႅဝ်ၵေႃႈ ဢမ်ႇလႆႈၼႃႇၶႃႈၼေႃႈ။ ပေႃးဝႃႈဢီႇရၢၼ်းၼႆႉ ပေႃးဝႃႈဢမေႇရိၵၢၼ်ႇၼႆႉ ထုပ်ႉဢီႇရၢၼ်းလႅဝ်ၵႂႃႇၼႆ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၸိူဝ်းၼႆႉ တေမီးတူဝ်လိူၵ်ႈတီႈလီ။ ပေႃးဝႃႈ တူဝ်ႇၼႄႇထရမ်ႉၶဝ် မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် တဵၵ်းမိပ်ႇငႅၼ်းမႃးၼႆ ၶဝ်ၵေႃႈတေၵိူင်ႇႁႃထႅင်ႈ တၢင်ႇတၢင်းတၢင်ႇၽၢႆႇ။ ၵေႃႈ ဢမေႇရိၵၢၼ်ႇၵေႃႈ ၵူဝ်မၼ်းပဵၼ်ၸိူင်ႉၼၼ်လႄႈ တွင်းဝႃႈ လူဝ်ႇမီးဢီႇရၢၼ်းၼႆႉ ပႂ်ႉလွၵ်ႇၶဝ်။ ၵူၺ်းၵႃႈ ဢီႇရၢၼ်းၼႆႉ သမ်ႉဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်းပဵၼ်ၽၢႆႇပေႉဝႆႉယဝ်ႉ။ တႄႉတႄႉမၼ်း ဢီႇရၢၼ်းၼႆႉ မၼ်းလႆႈပေႉၶႃႈ။ ၵေႃႈမၼ်းပဵၼ်ၵၢၼ်လွၵ်ႇတူဝ်ၵဝ်ႇၼၼ်ႉၶႃႈၼႃႇၼေႃႈ။ ပွင်ႇဝႃႈ ဢီႇရၢၼ်းလႆႈပေႉၼႆၶႃႈဢႃႈ။ ပေႃးဢဝ်တၢမ်းၶေႃႈတူၵ်းလူင်း MOU ၶႃႈၼေႃႈ။ MOU ၼႆႉ မၼ်းပဵၼ်ၵၢၼ်တူၵ်းလူင်းလႆႈၸႂ်ၵၼ်ဝႃႈ တေဢုပ်ႇၵၼ်၊ မၼ်းဢမ်ႇၸႂ်ႈဝႃႈ တေပၼ်ၵၼ်ၶႃႈၼေႃႈ။ မၼ်းပဵၼ်ၸိူင်ႉဝႃႈ ႁဝ်းတေဢုပ်ႇၵၼ်တီႈလႂ်ၸိူင်ႉႁိုဝ်၊ ႁဝ်းတေဢုပ်ႇၵၼ်ထႅင်ႈၶၢဝ်းယၢမ်းလႂ်၊ ႁဝ်းတေဢုပ်ႇၵၼ်လွင်ႈသင်လၢႆလၢႆ၊ ႁဝ်းမႃးဢုပ်ႇၵၼ်ဝႆႉၵွၼ်ႇ။ မၼ်းပဵၼ်ၶေႃႈတူၵ်းလူင်းတၢင်းၸႂ်ၵၼ်ၼၼ်ႉၶႃႈၼေႃႈ။ တူၵ်းလူင်းဝႃႈ ႁဝ်းၽွမ်ႉတေဢုပ်ႇၵၼ်ၸိူင်ႉၼၼ်ၵူၺ်း။ မၼ်းဢမ်ႇၸႂ်ႈဝႃႈ တေပၼ်ၼေႃႈ။ ဝႃႈၵႂၢမ်းဝႃႈပၼ်ၼၼ်ႉ မၼ်းတေဝႃႈ ပွင်ႇဝႃႈ ယိၼ်းယွမ်းပၼ်ၼၼ်ႉၶႃႈၼေႃႈ၊ ၽွမ်ႉတေပၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ဢမေႇရိၵၢၼ်ႇၵေႃႈ ဢမ်ႇလႆႈဝႃႈတေပၼ်။ ၵူၺ်းၵႃႈ ဢီႇရၢၼ်းၵေႃႈ မၼ်းဝူၼ်ႉဝႃႈ မၼ်းတေလႆႈ မိူၼ်ၸိူင်ႉၼင်ႇငိုၼ်း ဢၼ်မိူဝ်ႈပၢၼ်ၸဝ်ႈႁေႃၶမ်း ၸဝ်ႈၽႃႉသျႃးၶဝ်ၼၼ်ႉၶႃႈၼေႃႈ ၵႂႃႇသိုဝ်ႉၶိူင်ႈလၢၵ်ႈၼၢၵ်ႈဝႆႉ ယဝ်ႉၵေႃႈ ၽၢႆႇၼႂ်းၵၢၼ်မိူင်းၶွင်ဢီႇရၢၼ်း သမ်ႉပိၼ်ႇပၢႆႇလႅၵ်ႈလၢႆႈၽူႈၼမ်း။ ႁဵတ်းၼၼ်ၵေႃႈ ဢမေႇရိၵၢၼ်ႇၵေႃႈ ယိုတ်းဝႆႉငိုၼ်းသုၼ်ႇၼၼ်ႉၶႃႈၼေႃႈ။ ပေႃးဝႃႈၶဝ်ၼႆႉ သိုဝ်ႉၶိူင်ႈလၢၵ်ႈၼၢၵ်ႈ ဢဝ်ငိုၼ်းၼႆႉ ၸၢႆႇၵႂႃႇတၢင်း ယဝ်ႉၵေႃႈ ၶိူင်ႈလၢၵ်ႈၼၢၵ်ႈၼႆႉ ပႆႇမႃးထိုင်။ ၵမ်းၼႆႉ သမ်ႉလိူင်ႇလႄႇ ဢီႇရၢၼ်းၶဝ် သမ်ႉမီးလွင်ႈယိုတ်းဢႃႇၼႃႇ ၸဝ်ႈႁေႃၶမ်းၶဝ်ၼေႃႈ၊ ၸဝ်ႈႁေႃၶမ်းၶဝ်ၵေႃႈ လႆႈပၢႆႈ။ ၵမ်းၼႆႉ ပေႃးၸိူင်ႉၼၼ်ၵေႃႈ ဢမေႇရိၵၢၼ်ႇၵေႃႈ ဢမ်ႇလႆႈၸၢႆႇငိုၼ်းပၼ်ဢီႇရၢၼ်းၶိုၼ်း ၵေႃႈယိုတ်းဝႆႉၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်း UAE ၶဝ်ၼႆႉ သႃႇဢူႇၶဝ်ၼႆႉ ၶဝ်ၸိူဝ်းၼႆႉၵေႃႈ သမ်ႉပဵၼ်ဢူၺ်းလီၶွင်ဢမေႇရိၵၢၼ်ႇၶႃႈၼေႃႈ။ ယဝ်ႉၵေႃႈ ၶဝ်ၸိူဝ်းၼႆႉၵေႃႈ ပေႃးဢမေႇရိၵၢၼ်ႇဝႃႈ ၸႂ်ႉယိုတ်းဝႆႉ ၶဝ်ၸိူဝ်းၼႆႉၵေႃႈ တေယိုတ်းဝႆႉ ငိုၼ်းသုၼ်ႇၼႆႉ။ ၵူၺ်းၵႃႈ ပေႃးမႃးဢုပ်ႇၵၼ်လွင်ႈ MOU ယဝ်ႉၼၼ်ႉၼႆ မိူၼ်ၼင်ႇႁၢင်ႈဝႃႈ တူဝ်ႇၼႄႇထရမ်ႉၼႆႉ တေပၼ်ၶိုၼ်း၊ ၵူၺ်းၵႃႈ တေဢမ်ႇၸႂ်ႈငိုၼ်းၶွင်ဢမေႇရိၵၢၼ်ႇ၊ တေဢဝ်ဢူၺ်းလီတၢင်းတႃဝၼ်းဢွၵ်ႇၵၢင်ၼႆႉ ႁူမ်ႈၵၼ်သေလႄႈ ၸၢႆႇပၼ်ဢီႇရၢၼ်း။ ဢၼ်ၼၼ်ႉၵေႃႈ မိူၼ်ၼင်ႇဢီႇရၢၼ်းၼႆႉ တေလႆႈယူႇမွၵ်ႈ 300,000 လၢၼ်ႉၶႃႈၼေႃႈ။ ပေႃးပိူၼ်ႈၼပ်ႉပဵၼ်ငိုၼ်းထႆးၵေႃႈ တေၼပ်ႉယူႇမွၵ်ႈ 300,000 လၢၼ်ႉငိုၼ်းထႆးၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼၼ်ႉတႄႉ မၼ်းပဵၼ်ၶေႃႈဢုပ်ႇဢူဝ်းၵၼ်ၼႆၶႃႈၼေႃႈ၊ မၼ်းပႆႇၸႂ်ႈမၵ်းမၼ်ႈၼႃႇၶႃႈၼေႃႈ၊ ဝႃႈမၵ်းမၼ်ႈၵေႃႈ တေပဵၼ်ထႅင်ႈၵမ်းၶႃႈၼေႃႈ။ ၵမ်းၼႆႉ လွင်ႈၼိဝ်းၶလီးယႃးၼႆႉ လွင်ႈၼိဝ်းၶလီးယႃးၵေႃႈ တီႈၶဝ်ဢုပ်ႇၵၼ်ၼႆႉၵေႃႈ ဢီႇရၢၼ်းၼႆႉ လၢတ်ႈဝႃႈ တေဢမ်ႇႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး၊ ၵူၺ်းၵႃႈ တေဢမ်ႇယွမ်းပႅတ်ႈ ယူႇရႄႇၼီႇယမ်ႇ ၼႃႇ၊ တႃႇတေသၢင်ႈ သမၢတ်ႈၽၢပ်ႈ တႃႇတေႁဵတ်းၶိုၼ်ႈ ယူႇရႄႇၼီႇယမ်ႇ ဢၼ်တႃႇတေပဵၼ် သၢၼ်တင်ႈတူၼ်ႈ တႃႇတေႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼႃႇၶႃႈၼေႃႈ။ ဢီႇရၢၼ်းၼႆႉ တေဢမ်ႇယွမ်းၵိုတ်းလိုဝ်ႈတီႈၼႆႈ၊ ၵူၺ်းၵႃႈ တေဢမ်ႇႁဵတ်းၼိဝ်းၶလီးယႃး။ ဢၼ်ၼၼ်ႉၵေႃႈ ပႆႇတူၵ်းလူင်းၵၼ်လႆႈ။ ဢမေႇရိၵၢၼ်ႇၵေႃႈ လၢတ်ႈဝႃႈ ၸိူင်ႉမႃးၵေႃႈယဝ်ႉ ဢၼ်ပဵၼ်ယူႇရႄႇၼီႇယမ်ႇၼႆႉ တိုၼ်းတေလႆႈယႃႉလူႉလႅဝ်ပႅတ်ႈၼႃႇ၊ ပေႃးဢမ်ႇယႃႉလူႉလႅဝ်ၵေႃႈ ႁႂ်ႈဢဝ်ၵႂႃႇဝႆႉထႅင်ႈတၢင်ႇမိူင်း။ ဢမေႇရိၵၢၼ်ႇၵေႃႈ လၢတ်ႈၸိူင်ႉၼႆ။ ၵမ်းၼႆႉၵေႃႈ ႁႂ်ႈၸုမ်း AIAIA ဢၼ်ယူႇဝႆႉၼွၵ်ႈမိူင်း ဢၼ်ၵဵဝ်ႇၵပ်းလွင်ႈၼိဝ်းၶလီးယႃးၼၼ်ႉ ဢၼ်ပဵၼ်ၵုမ်းၵမ် ဢၼ်ပဵၼ်ၸုမ်းၽၢႆႇတူၺ်းထိုင်လွင်ႈၼိဝ်းၶလီးယႃးၼၼ်ႉၵေႃႈ ႁႂ်ႈၶဝ်ႈၸႅတ်ႈတူၺ်းၵူႈတီႈတီႈ ဢၼ်တီႈႁူင်းၵၢၼ်ႁူင်းငၢၼ်း တီႈဢီႇရၢၼ်းၶဝ်ယၢမ်ႈႁဵတ်းဝႆႉ လႄႈ ဢၼ်ဢမေႇရိၵၢၼ်ႇၶဝ်မႃးယိုဝ်းသႂ်ႇၼၼ်ႉၶႃႈၼႃႇၼေႃႈ၊ ႁႂ်ႈၵႂႃႇၸႅတ်ႈတူၺ်းတီႈၼၼ်ႈၼႆ။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ဢမ်ႇပၼ်ၶဝ်ႈၵႂႃႇၸႅတ်ႈၼေႃႈ၊ ဢမ်ႇပၼ်ၶဝ်ႈၵႂႃႇၸႅတ်ႈတူၺ်းတီႈၼၼ်ႈ။ ပေႃးဝႃႈ ဢီႇရၢၼ်းၼႆႉ ဢမ်ႇပၼ်ၸုမ်း AIAIA ၶဝ် ၶဝ်ႈမႃးၸႅတ်ႈၼႆၵေႃႈ ပွင်ႇဝႃႈ လွင်ႈၼိဝ်းၶလီးယႃးၵေႃႈ ဢမ်ႇဢုပ်ႇၵၼ်လႆႈ။ ၵမ်းၼႆႉ ပၢင်ႇလၢႆႇႁေႃးမုတ်ႉၵေႃႈ သမ်ႉၶိုၼ်းထုၵ်ႇပိၵ်ႉဢိုတ်းဝႆႉၼႆ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈဢမေႇရိၵၢၼ်ႇလႄႈ ဢီႇရၢၼ်းၼၼ်ႉ ဢမ်ႇတူၵ်းလူင်းသင်ၵၼ်လႆႈသေလႄႈ ၵေႃႈလႆႈၶိုၼ်း မိူၼ်ၼင်ႇလႆႈၶိုၼ်းၶဵင်ႈၶႅင်ၵၢၼ်သိုၵ်းၵၼ်ၶိုၼ်းၼၼ်ႉၶႃႈၼႃႇၼေႃႈ။ တီႈၼႆႈတႄႉ ပေႃးပဵၼ်ပၢင်တိုၵ်းယႂ်ႇထႅင်ႈၵမ်းၼိုင်ႈၼႆ မၼ်းတေလီတူၺ်းလိူဝ်ၼႆႉထႅင်ႈၼေႃႈ။ ယွၼ်ႉပိူဝ်ႈသင်ၼႆ တၢင်ႇၽၢႆႇၼႆႉ တၢင်ႇႁွမ်ႁႅင်းဝႆႉဢႃႈၼေႃႈ။ ၼႂ်းၶၢဝ်းတၢင်း ဢၼ်ၵိုတ်းတိုၵ်းမႃး ၶၢဝ်းတၢင်းလၢႆဝၼ်းမႃးၼႆႉၶႃႈၼေႃႈ။ တၢင်ႇၽၢႆႇၼႆႉ တၢင်ႇႁွမ်ႁႅင်းဝႆႉဢႃႈ။ ၵမ်းၼႆႉ ဢိတ်ႇသရေးၵေႃႈ ႁၢင်ႈႁႅၼ်းတဵမ်တီႈၼေႃႈ။ ထႅင်ႈတၢင်းၼိုင်ႈၵေႃႈ ဢိတ်ႇသရေးၼႆႉ ယိုတ်းဝႆႉၼႂ်းမိူင်းလေႇပႃႇၼွၼ်ႇ တၢင်းလိုၵ်ႉမၼ်းတေမီးမွၵ်ႈ 30 လၵ်းၶႃႈၼေႃႈ။ တၢင်းလိုၵ်ႉ ၶဝ်ႈၵႂႃႇလုၵ်ႉဢဝ်တီႈမိူင်းဢိတ်ႇသရေးသေလႄႈ ၶဝ်ႈၵႂႃႇၼႂ်းမိူင်းလေႇပႃႇၼွၼ်ႇ။ ၵူၺ်းၵႃႈ မိူင်းလေႇပႃႇၼွၼ်ႇၼၼ်ႉဝႃႈၼၼ်ႉ မၼ်းပဵၼ်ပိုၼ်ႉတီႈ ႁိတ်ႉပူႇလေႃးၵုမ်းၵမ်။ ၵမ်းၼႆႉ ႁိတ်ႉပူႇလေႃးၼႆႉ သမ်ႉပဵၼ်တူဝ်တႅၼ်းၶွင်ဢီႇရၢၼ်း။ ၵမ်းၼႆႉ ပဝ်ႉမၢႆၶွင်ဢိတ်ႇသရေးတႄႉၵေႃႈ ၶႂ်ႈႁႂ်ႈႁိတ်ႉပူႇလေႃးၼႆႉ ဝၢင်းၵွင်ႈၵၢင်ႇၼၼ်ႉၶႃႈၼေႃႈ။ ႁႂ်ႈဝၢင်းၵွင်ႈၵၢင်ႇပၼ်လူင်ပွင်ၸိုင်ႈ မိူၼ်ၸိူင်ႉၼင်ႇ ၸၢဝ်းတရုတ်ႉၼႆႉၵေႃႈ လႆႈတၢင်းဢိတ်ႇသရေးၼႆႉၸွႆႈၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ဢမေႇဢဝ်ႇသလႃႉသမ်ႉ ၵႂႃႇ ဢၢင်ႈၵႂႃႇမၢင်ႉဝႃႈ ၸၢဝ်းတရုတ်ႉၼေႃႈ၊ သူင်ႇတူဝ်တႅၼ်းၼႆႉၵေႃႈ ဢၢင်ႈၵႂႃႇမၢင်ႉၸၢဝ်းတရုတ်ႉ ၸၢဝ်းၶိူဝ်းတရုတ်ႉၼၼ်ႉၶႃႈၼေႃႈ။ ၵမ်းၼႆႉ ဢိတ်ႇသရေးၵေႃႈလၢတ်ႈဝႃႈ ပေႃးဝႃႈ ဢမေႇဢဝ်ႇသလႃႉၼႆႉ ဢမ်ႇၵိုတ်း တႃႇတေၵႂႃႇတိုၵ်းၸၢဝ်းတရုတ်ႉၼႆႉ ဢိတ်ႇသရေးၼႆႉ တေယိုဝ်းပႃး ဢၼ်ပဵၼ်ဢမေႇဢဝ်ႇသလႃႉ။ ၵမ်းၼႆႉ ဢမေႇဢဝ်ႇသလႃႉၵေႃႈ ယွမ်းၶႃႈၼေႃႈ၊ ယွမ်းထွႆ ယွမ်းထွႆ။ မၼ်းတေမီးၸၢဝ်းၶိူဝ်းၼမ်ၼႃႇၶႃႈ ၼႂ်းမိူင်းသီးရီးယႃးၵေႃႈၼေႃႈ၊ မၼ်းတေမီးၸၢဝ်းၶိူဝ်းၼမ်ၼႃႇ။ ပေႃးယုၵ်ႉတူဝ်တႅၼ်းၶဝ် ၶႂ်ႈမိူၼ်ၸိူင်ႉမိူင်းႁဝ်းဢႃႈၼေႃႈ၊ မၼ်းတေမီးၸုမ်း မၼ်းတေမီးမိူင်းယႂ်ႇမိူင်းလူင် လၢႆလၢႆမိူင်းၼႆႉ မႃးယူႇတၢင်းလင် ပၼ်ၶဝ်ပၼ်ႁႅင်းၶဝ်ၼၼ်ႉၶႃႈၼေႃႈ။ ႁဵတ်းၼၼ်ၼႆၵေႃႈ ၶဝ်ၵၼ်